ယွၼ်းမႂ်ႇသုင် မေႃသွၼ်လႄႈ မႂ်ႇသုင်တႆးၵေႃႉၶဝ်တင်းသဵင်ႈၶႃႈ။ ၶႃႈႁဝ်းၸိုဝ်ႈဝႃႈ ၼၢင်းသီၼူၼ်း တၢင်တူဝ်ၸုမ်း မႅတ်ႉတီႇတေးသျိၼ်း။ တေမႃးသပ်းလႅင်းၼႄ ႁူဝ်ၶေႃႈ ၶွမ်ႇပႃႇရီႇသျိၼ်း 3 ၼႆႉၶႃႈ။ ၶွမ်ႇပႃႇရီႇသျိၼ်း ၼႆႉ ပွင်ႇဝႃႈ မိူၼ်ဢၼ်မိူဝ်ႈၵႆႈ ၸၢႆးၼွင်ႇၶိူဝ်းဝႃႈ တႅၵ်ႈၼိူင်းၼႆႉၶႃႈ၊ တႅၵ်ႈၼိူင်းၵၼ်။ ဢၼ်ၼႆႉတေပဵၼ်ႁူဝ်ၶေႃႈ SS ႁႄႉတႅၼ်ႈ။ SS ၼႆႉ ႁဝ်းတေၸႂ်ႉတႃႇတႅၵ်ႈၼိူင်း ၶူဝ်းၶွင်သွင်ဢၼ် ၵူၼ်းသွင်ၵေႃႉ။ ဢေႃႈ SS ႁႄႉတႅၼ်ႈ ႁဝ်းတေၸႂ်ႉတႃႇတႅၵ်ႈၼိူင်း ၶူဝ်းၶွင်သွင်ဢၼ် ၵူၼ်းသွင်ၵေႃႉ။ လႄႈၵေႃႈ ဢမဝ်ႉ တၢင်းၼပ်ႉသွၼ်ႇ ဢၼ်ၼမ်ဢၼ်လၢႆ ၸဵမ်ၸိူဝ်းၼၼ်ႉၵႂႃႇ။ SS ၼႆႉ ႁဝ်းတေၸႂ်ႉတီႈ ၵႄႈၵၢင်မၼ်း ႁဝ်းတေၸႂ်ႉလႆႈၵႃႈ ဢႅတ်ႉၸႅၵ်ႉတိပ်ႉ 1။ ဢႅတ်ႉၸႅၵ်ႉတိပ်ႉ 1 ၼႆႉ ႁဝ်း ဢႅတ်ႉၸႅၵ်ႉတိပ်ႉ ယူဝ်းယူဝ်း ႁဝ်းဢမ်ႇၸၢင်ႈၸႂ်ႉ ၶွမ်ႇပႃႇရႄးတိပ်ႉ ဢႅတ်ႉၸႅၵ်ႉတိပ်ႉ ႁႄႉ သူႇပႃႇရႄးတိပ်ႉ ဢႅတ်ႉၸႅၵ်ႉတိပ်ႉ။ ဢၼ်ၼၼ်ႉၵေႃႈ ဢႅတ်ႉၸႅၵ်ႉတိပ်ႉ 1 ႁႄႉတၢင်း ၼၢဝ်း။ တႄႉၼႆႉ တၢင်းၼႃႈမၼ်း ႁဝ်းတေၸႂ်ႉလႆႈၵႃႈ ၶွမ်ႇပႃႇရႄးတိပ်ႉ ဢႅတ်ႉၸႅၵ်ႉတိပ်ႉ ၵူၺ်း။ လွၵ်းလၢႆးၸႂ်ႉမၼ်းသမ်ႉ ၼွတ်ႉ SS ၼွတ်ႉ SS ၼွတ်ႉ SS ၼႆႉ ပွင်ႇဝႃႈ ဢမ်ႇမိူၼ်။ ပေႃးႁဝ်းဢမ်ႇၶႂ်ႈၸႂ်ႉ ၼွတ်ႉ SS ၼႆၵေႃႈ ႁဝ်းတေၸႂ်ႉတႅၼ်ႈၼႆၵေႃႈလႆႈ။ မၼ်းတေပွင်ႇ မၼ်းၵေႃႈတေမိူၼ်ၵၼ်။ မိူၼ်ၼႃႇ David isn't as rich as Sarah. David ၼႆႉ ဢမ်ႇမၢၵ်ႈမီးမိူၼ်ၼင်ႇ Sarah။ Sarah ၼႆႉ မၢၵ်ႈမီးလိူဝ်သေ David။ လႄႈ ပေႃးၸႂ်ႉတႅၼ်ႈၼႆႉ ႁဝ်းတေၸၢင်ႈၸႂ်ႉၵႃႈ ၶွမ်ႇပႃႇရႄးတိပ်ႉ ဢႅတ်ႉၸႅၵ်ႉတိပ်ႉ ၵူၺ်း။ ပေႃးႁဝ်းၸႂ်ႉ SS ၼႆၵေႃႈ ၵႄႈၵၢင်မၼ်း ႁဝ်းတေၸႂ်ႉ ဢႅတ်ႉၸႅၵ်ႉတိပ်ႉ ယူဝ်းယူဝ်း ၼႆ။ လႄႈ ပေႃးႁဝ်းဢမ်ႇၶႂ်ႈၸႂ်ႉ ၼွတ်ႉ SS ၼႆၵေႃႈ ႁဝ်းတေၸႂ်ႉ ၼွတ်ႉ သူဝ်း ဢႅတ်ႉ ၼႆၵေႃႈလႆႈ။ မၼ်းၵေႃႈတေပွင်ႇ မၼ်းၵေႃႈတေမိူၼ်ၵၼ်ဢႃႈ။ မၼ်းယူႇတီႈႁဝ်း ႁဝ်းၶႂ်ႈၸႂ်ႉဢၼ်လႂ်ၵေႃႈလႆႈ။ ၼႆ ႁဝ်းတေသႂ်ႇဝႃႈ David isn't so rich as Sarah။ ႁဝ်းတေၸႂ်ႉၸိူင်ႉၼႆၵေႃႈလႆႈ။ ၼႆ ႁဝ်းတေလၢႆႈပဵၼ် သူဝ်း ၼႆၵေႃႈလႆႈ။ လႄႈ ထႅင်ႈႁူဝ်ၶေႃႈ ၼွတ်ႉ ၼေႃႈ less than။ Less than ၼႆႉ ပွင်ႇဝႃႈ ဢႄႇလိူဝ်။ Less than ၼႆႉၵေႃႈ မၼ်းငၢႆႈၵၼ်တင်း ၼွတ်ႉ SS ၵူၺ်း။ ႁဝ်းတေၸႂ်ႉ ၼွတ်ႉ SS ၼွတ်ႉ သူဝ်း ဢႅတ်ႉ ၵေႃႈလႆႈ။ ဢမ်ႇၼၼ် ႁဝ်းတေၸႂ်ႉ less than ၵေႃႈလႆႈ။ I spend less money than you. ႁဝ်းၸႂ်ႉတိုဝ်းငိုၼ်း ဢႄႇလိူဝ်သေသူ။ ဢမ်ႇၼၼ်ၵေႃႈ I didn't spend as much money as you. ႁဝ်းဢမ်ႇၸႂ်ႉတိုဝ်းငိုၼ်းၼမ်မိူၼ်ၼင်ႇသူ။ တီႈပွင်ႇမၼ်းၵေႃႈမိူၼ်ၵၼ်ၼႃႇလႄႈ ၶႂ်ႈၸႂ်ႉဢၼ်လႂ်ၵေႃႈလႆႈ။ ထႅင်ႈဢၼ်ၼိုင်ႈ SS။ SS ၼႆႉ ႁဝ်းတေၸႂ်ႉတီႈ positive sentence ထႅဝ်လိၵ်ႈယူဝ်းယူဝ်း ဢမ်ႇၼၼ်ၵေႃႈ question ၶေႃႈထၢမ်။ ၶႂၢင်းပၼ်ႁဝ်းၽွင်ႈ ႁဝ်းမႃးတူၵ်းလိုၼ်း ႁဝ်းမႃးတီႈၼႆႈ ၸွမ်းၼင်ႇဢၼ်ႁဝ်းတေဝႆႉလႆႈယဝ်ႉ။ ယဝ်ႉၵေႃႈ SS ၵႄႈၵၢင်မၼ်းၼႆႉ ႁဝ်းတေၸႂ်ႉ adjective ယူဝ်းယူဝ်းၵူၺ်း။ ယဝ်ႉထႅင်ႈဢၼ်ၼိုင်ႈ twice SS ႁႄႉ three times SS။ Twice SS ၼႆႉပဵၼ်သွင်ပုၼ်ႈ ပွင်ႇဝႃႈသွင်ပုၼ်ႈ။ Three times SS ၼႆႉပွင်ႇဝႃႈသၢမ်ပုၼ်ႈ သၢမ်သႃႉ သၢမ်တဝ်ႈ။ ၼမ်ႉမၼ်းၼႆႉ မၼ်းၵႃႈလိူဝ်သေ ဢၼ်ပီပူၼ်ႉမႃး ဢမ်ႇႁိုင်ဢမ်ႇၼၢၼ်းၼၼ်ႉ သွင်ပုၼ်ႈ။ ယဝ်ႉထႅင်ႈဢၼ်ၼိုင်ႈ Their house is about three times as big as ours. ႁိူၼ်းၶဝ်ၼၼ်ႉ ယႂ်ႇလိူဝ်သေႁိူၼ်းႁဝ်း မွၵ်ႈသၢမ်ပုၼ်ႈ။ ထႅင်ႈဢၼ်ၼိုင်ႈ the same as။ The same as ၼႆႉ ႁဝ်းဢမ်ႇၸၢင်ႈၸႂ်ႉဝႃႈ the same like။ The same ႁႄႉ like ၼႆႉ မၼ်းတီႈပွင်ႇမၼ်းမိူၼ်ၵၼ် ႁဝ်းဢမ်ႇၸၢင်ႈၸႂ်ႉၸွမ်းၵၼ်။ Kham Leng's pen is the same as mine. ၵမ်ၸိုမ်းၶွင်ၶမ်းလႅင်းၼႆႉ မိူၼ်ၵၼ်တင်းၶွင်ႁဝ်း။ David is the same age as James. David ၼႆႉ ဢသၢၵ်ႈၶွင် David ၼႆႉ မိူၼ်ၵၼ်တင်း James။ ဢၼ်ၼႆႉ ပေႃးႁဝ်းၸႂ်ႉ ဢၼ်ၼႆႉၶႃႈ ပေႃးႁဝ်းၸႂ်ႉဢၼ် possessive pronoun ဢၼ်ၼႆႉပဵၼ် possessive pronoun တၢင်းလင်မၼ်း မၼ်းတေမႃးၸွမ်း noun ယဝ်ႉၵေႃႈ တၢင်းလင် တၢင်းလိုၼ်းသုတ်းမၼ်းသမ်ႉ လူဝ်ႇၸႂ်ႉ possessive pronoun ထႅင်ႈၵမ်းၼိုင်ႈ။ ဢၼ်ၼႆႉပဵၼ် possessive pronoun။ ဢၼ်ၼႆႉသမ်ႉ ၸႂ်ႉဝႆႉ subject မၼ်းၵေႃႈတေမႃးၸွမ်း verb ယဝ်ႉၵေႃႈ noun တေမႃးယူႇၵႄႈၵၢင် the same as ယဝ်ႉၵေႃႈ ဢၼ်ၼႆႉမၼ်းတေပဵၼ် object လႄႈ ဢၼ်သုတ်းထၢႆႉ than me, than I am လိူဝ်သေႁဝ်း။ ႁဝ်းတေၸႂ်ႉ than me ၼႆၵေႃႈလႆႈ ဢမ်ႇၼၼ်ၵေႃႈ than I am ႁဝ်းတေၸႂ်ႉ than ၸွမ်း object ၵေႃႈလႆႈ ဢမ်ႇၼၼ်ၵေႃႈ than ႁေ တင်း subject ႁေ verb ၵေႃႈလႆႈ။ You are taller than me. သူၼႆႉသုင်လိူဝ်သေႁဝ်း။ You are taller than I am. ႁဝ်းၶႂ်ႈၸႂ်ႉ You are taller than I am ၵေႃႈလႆႈ မၼ်းၵေႃႈ တီႈပွင်ႇမၼ်းၵေႃႈမိူၼ်ၵၼ်ၼႃႇ။ ဢမ်ႇၼၼ် တႄႇဝႃႈ ႁဝ်းလူဝ်ႇတူၺ်းဢၼ် verb မၼ်း verb မၼ်းမီးၸိူင်ႉႁိုဝ် ႁဝ်းၵေႃႈလူဝ်ႇၸႂ်ႉၸွမ်းၸိူင်ႉၼၼ် ဢမ်ႇၸၢင်ႈၸႂ်ႉမိူၼ်ၼင်ႇႁဝ်းၶႂ်ႈၸႂ်ႉ။ ၸုမ်းႁဝ်းၵေႃႈမီးၸိူင်ႉၼႆၵူၺ်းၶႃႈ။ SS ၵႄႈၵၢင်မၼ်း ႁဝ်းလႆႈၸႂ်ႉ adjective ယူဝ်းယူဝ်း ႁဝ်းဢမ်ႇၸၢင်ႈၸႂ်ႉ comparative adjective ႁေ superlative adjective။ Than ႁဝ်းလႆႈၸႂ်ႉၸွမ်း တၢင်းၼႃႈမၼ်း ႁဝ်းလႆႈၸႂ်ႉၸွမ်း comparative adjective ၵူၺ်း။ Not as as ႁေ not so as ႁဝ်းၶႂ်ႈၸႂ်ႉဢၼ်လႂ်ၵေႃႈလႆႈ မၼ်းတေမိူၼ်ၵၼ်ၼႃႇ တီႈပွင်ႇမၼ်းတေပွင်ႇဝႃႈဢမ်ႇမိူၼ်။ ဢမ်ႇၼၼ်ၵေႃႈ ႁဝ်းၶႂ်ႈၸႂ်ႉ than ၵေႃႈလႆႈ။ ပေႃးၸႂ်ႉ than ႁဝ်းလႆႈၸႂ်ႉၸွမ်း comparative adjective။ ပေႃးၸႂ်ႉၸွမ်း not as as not so as ႁဝ်းလႆႈၸႂ်ႉ ၼႂ်းၵႄႈၵၢင် SS ၼႆႉပဵၼ် adjective ယူဝ်းယူဝ်း။ ဢမ်ႇၼၼ် ႁဝ်းလႆႈၸႂ်ႉ less than ၵေႃႈလႆႈ။ Less than မၼ်းၵေႃႈတေငၢႆႈၵၼ်တင်း not as as မၼ်းၵေႃႈၶႂ်ႈမိူၼ်ၵၼ်သေမူတ်းဢႃႈၶႃႈ။ ဢေႃႈ ယဝ်ႉၵေႃႈ ဢၼ်ၼႆႉ ပေႃးႁဝ်းၸႂ်ႉ comparative adjective တၢင်းလင်မၼ်းတေမႃးၸွမ်း noun ယဝ်ႉၵေႃႈ ၼႂ်းၵႄႈၵၢင် the same as ႁဝ်းလူဝ်ႇသႂ်ႇ noun ထႅင်ႈယဝ်ႉ။ ယဝ်ႉၵေႃႈ တၢင်းလင် လိုၼ်းသုတ်းမၼ်းၵေႃႈ ႁဝ်းလူဝ်ႇၸႂ်ႉ possessive pronoun လႄႈ ပေႃးၸႂ်ႉ subject verb ၵႄႈၵၢင် the same as မၼ်း ႁဝ်းတေလႆႈသႂ်ႇပၼ် noun လႄႈၵေႃႈ တၢင်းလင်မၼ်းတေမႃးၸွမ်း object ယဝ်ႉၵေႃႈ than ႁဝ်းတေၸႂ်ႉၸွမ်း object ၵေႃႈလႆႈ ႁဝ်းတေၸႂ်ႉၸွမ်း subject ႁေ verb ၵေႃႈလႆႈ။ တႄႇဝႃႈ ႁဝ်းဢမ်ႇၸၢင်ႈၸႂ်ႉၸွမ်း ႁဝ်းလူဝ်ႇတူၺ်းတၢင်းၼႃႈမၼ်းဝႃႈ မီး verb ဢီႈသင် မီး have ဝႃႈ is ဝႃႈ are ယၢင်ႇၸိူင်ႉၼႆ ႁဝ်းဢမ်ႇၸၢင်ႈၸႂ်ႉၸွမ်း ဢၼ်ႁဝ်းၶႂ်ႈၸႂ်ႉ။ မီးၸိူင်ႉၼႆၵူၺ်းၶႃႈ။